ႁဝ်းမႃးထွမ်ႇတူၺ်း ၶေႃႈၵႂၢမ်းပုတ်ႉထၸဝ်ႈ ဢၼ်ဝႃႈ တၢင်းႁဵတ်းလွင်ႈၵဝ်ႇ သဝ်ႈဝဝ်းမွင်သီႇပိူင်ၼၼ်ႉ ၸွမ်းၵၼ်ၶႃႈ မိူဝ်ႈၼႆႉ။ ဢၼ်ၼႆႉ လူဢဝ်မႃးၼႂ်းပပ်ႉ သိင်ႇၵႃႇလေႃးဝႃႇတၼၼ်ႉၶႃႈၼႃႈ။ လုၵ်ႈၼွင်ႉၽူႈၸိုၼ်ႈၸၢင်ႇၼၼ်ႉ မၼ်းပႅတ်ႈတၢင်းႁဵတ်းလွင်ႈၵဝ်ႇ သဝ်ႈသီႇပိူင် ၼင်ႇႁိုဝ်ပေႃးၼႆၸိုင် လုၵ်ႈၸၢႆးပေႃႈၸဝ်ႈႁိူၼ်းႁူၺ်း ႁႅမ်ပိူၼ်ႈတၢႆၼႆႉ ပဵၼ်တၢင်းႁဵတ်းလွင်ႈၵဝ်ႇသဝ်ႈ၊ လၵ်ႉၶူဝ်းၶွင်ပိူၼ်ႈၼႆႉ ပဵၼ်တၢင်းႁဵတ်းလွင်ႈၵဝ်ႇသဝ်ႈ၊ ၽိတ်းၵႃႇမေႇသုၼႆႉ ပဵၼ်တၢင်းႁဵတ်းလွင်ႈၵဝ်ႇသဝ်ႈ၊ ပႅတ်ႉလႅၼ်ပိူၼ်ႈၼႆႉ ပဵၼ်တၢင်းႁဵတ်းလွင်ႈၵဝ်ႇသဝ်ႈယဝ်ႉ။ တၢင်းႁဵတ်းလွင်ႈၵဝ်ႇသဝ်ႈသီႇပိူင်ၼႆႉ မၼ်းပႅတ်ႈယဝ်ႉၼႆ ပူင်လၢတ်ႈၼင်ႇၼႆယဝ်ႉ။ ၽြႃးပဵၼ်ၸဝ်ႈ ဢၼ်မေႃလၢတ်ႈၼၼ်ႉ ဝႃႈၼႆသေယဝ်ႉ ဝၢႆးၼၼ်ႉသမ်ႉဝႃႈ လွင်ႈၶႃႈႁႅမ်ပိူၼ်ႈတၢႆ၊ လွင်ႈလၵ်ႉၶူဝ်းလဵင်းပိူၼ်ႈ၊ လွင်ႈပႅတ်ႉလႅၼ်ပိူၼ်ႈလႄႈ လွင်ႈၽိတ်းၵႃႇမေႇသုၸိူဝ်းၼႆႉ လႆႈဝႃႈတၢင်းႁဵတ်းလွင်ႈၵဝ်ႇသဝ်ႈယဝ်ႉ။ ၽူႈမီးတၢင်းႁူႉၶဝ် ဢမ်ႇယွင်ႈဢၢမ်းၼႆယဝ်ႉ။ ဝွၵ်းတႃႇတေၵႅၵ်ႈဢူမ်သူပ်း။ လွင်ႈၶႃႈႁႅမ်ပိူၼ်ႈတၢႆ၊ လွင်ႈလၵ်ႉလၢႆၶူဝ်းပိူၼ်ႈ၊ လွင်ႈလဝ်းၽိတ်းၵႃႇမေႇ၊ လွင်ႈပႅတ်ႉလႄႇလႅၼ်ၽၢင်း ၼင်ႇၵႃႈဝႃႈ